မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ လူင်ပွင်ၸိုင်ႈမိူင်းၶႄႇ ပိုၼ်ၽၢဝ်ႇလူတ်းယွမ်းၵႃႈၸႂ်ႉၸၢႆႇ လွင်ႈဢွၵ်ႇၶၢဝ်းတၢင်းၵႂႃႇလဵပ်ႈႁဵၼ်း ၼွၵ်ႈဝၢၼ်ႈၼွၵ်ႈမိူင်း ၶွင်ၶၢပ်ႈၵၢၼ်ၶုၼ်လႄႈ လူတ်းယွမ်းပႃးၵႃႈၸႂ်ႉၸၢႆႇ ပၢင်ၵိၼ်ၵျေႃႇ လေႃႇၵွၵ်း လွင်ႈၵိၼ်လဵင်ႉၵၼ်လႄႈ ၸိူဝ်းၼႆႉ။ ၶၢဝ်ႇထႅင်ႈတွၼ်ႈၼိုင်ႈ သင်ဝႃႈပၢင်တိုၵ်းၼႆႉ မၼ်းသိုပ်ႇပဵၼ်ႁႅင်း ပေႃးဝႃႈၼႆၸိုင် တေၸၢင်ႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း မွၵ်ႈ 45 လၢၼ်ႉၵေႃႉၼႆႉ ႁူပ်ႉထူပ်းၺႃးၽေးဢိုပ်းယၢၵ်ႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈၵၢင်မိူင်းၶႄႇၶႃႈ တေလူတ်းယွမ်းၵႃႈၸႂ်ႉၸၢႆႇ ၼႂ်းတွၼ်ႈၵၢၼ်ဢွၵ်ႇၶၢဝ်းတၢင်းၵႂႃႇလဵပ်ႈႁဵၼ်း ၼွၵ်ႈဝၢၼ်ႈၼွၵ်ႈမိူင်း ၶွင်ၶႁၢပ်ႇၵၢၼ်ၶုၼ်ၼႆၶႃႈ။ လိူဝ်သေၼၼ်ႉၵေႃႈ တေလူတ်းယွမ်းပႃး လွင်ႈၸတ်းႁဵတ်းပၢင်ၵိၼ်ၵျေႃႇ လေႃႇၵွၵ်း လွင်ႈၵိၼ်လဵင်ႉၵၼ်ၼႆၼေႃႈ တီႈဢေႇမၼ်းၼႆႉ မွၵ်ႈႁူဝ်ပၢၵ်ႇလႂ် 7% ၶႃႈ။ ပေႃးယဝ်ႉၵေႃႈ တေလူတ်းယွမ်းပႃး လွင်ႈၵႃႈၸႂ်ႉၸၢႆႇ ဢၼ်ၸတ်းႁဵတ်းပၢင်ႁူပ်ႉထူပ်း ပၢင်ၵုမ်လႄႈ ၸိူဝ်းၼႆႉထႅင်ႈ ႁူဝ်ပၢၵ်ႇလႂ် 10% ၼႂ်းပီ 2026 ၼႆႉၼႆၶႃႈ။ လွင်ႈတၢင်းတီႈဢၼ်ဢွၵ်ႇပိူင်ၼႆႉမႃးတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ပိူဝ်ႈတႃႇၸွႆႈၵၼ် လူတ်းယွမ်းၵႃႈၸႂ်ႉၸၢႆႇ ၼႂ်းပႃႇတီႇၶွမ်ႇမိဝ်ႇၼိတ်ႉလႄႈ လူင်ပွင်ၸိုင်ႈၵၢင်ၼႆဢေႃႈ။ လႆႈႁူႉဝႃႈ လူင်ပွင်ၸိုင်ႈပိုၼ်ႉတီႈလႂ်ပိုၼ်ႉတီႈၼၼ်ႉ တီႈၼႂ်းမိူင်းၶႄႇၼႆၵေႃႈ တေလူတ်းယွမ်းၵႃႈၸႂ်ႉၸၢႆႇၼႆႉ မိူၼ်ၵၼ်ယဝ်ႉၼႆၶႃႈဢေႃႈ။ ၶႄႇဝၢင်းၽႅၼ် တေလူတ်းယွမ်းၵႃႈၸႂ်ႉၸၢႆႇငိုၼ်းတိုၼ်းၼႆႉ မွၵ်ႈ 1.2 မိုၼ်ႇလၢၼ်ႉယႂၼ်း တူၵ်းငိုၼ်းထႆးယူႇမွၵ်ႈ 5.52 မိုၼ်ႇလၢၼ်ႉဝၢတ်ႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ် ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႂ်းတွၼ်ႈၼႆႉ ၶႂ်ႈယွၼ်းဢုပ်ႇဢူဝ်းတင်းပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လွမ်လွမ်ဝူၼ်ႉႁၼ်မႅၼ်ႈဝႃႈ ၼႂ်းတူင်ႇဝူင်းတႆးႁဝ်းၶႃႈလူးၼေႃႈၼႆ ၸွင်ႇတေမီးၽူႈယႂ်ႇၵူၼ်းလူင် ၸဝ်ႈလႂ်ၵေႃႉလႂ် ဢွၵ်ႇမႃးပိုၼ်ၽၢဝ်ႇၸိူင်ႉၼႆၶႃႈႁိုဝ်ၼေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ဢၼ်ၶႄႇၶဝ်မႃးပိုၼ်ၽၢဝ်ႇၸိူင်ႉၼႆၼႆႉၼႆ မၼ်းလဵပ်ႈႁဵၼ်းလႆႈလၢႆတွၼ်ႈၶႃႈၼေႃႈ။ ၾၢႆႇၼိုင်ႈ လွင်ႈလူတ်းယွမ်းၵႃႈၸႂ်ႉၸၢႆႇ ၼႂ်းလူင်ပွင်ၸိုင်ႈ၊ ၾၢႆႇၼိုင်ႈၵေႃႈ မၼ်းမိူၼ်ၸိူင်ႉသိုဝ်ႇထိုင်ၵူၼ်းဝၢၼ်ႈၵူၼ်းမိူင်းဢႃႉၼေႃႈ ဝႃႈတူၺ်းလႄႈ လူင်ပွင်ၸိုင်ႈၵေႃႈ လူတ်းယွမ်းလွင်ႈၵႃႈၸႂ်ႉၸၢႆႇငိုၼ်းတွင်းၼႃႇၼႆ မိူၼ်ၸိူင်ႉဝႃႈပဵၼ်တူဝ်ယၢင်ႇပၼ်ၵူၼ်းဝၢၼ်ႈၵူၼ်းမိူင်းႁဵတ်းၼႆ။ ၾၢႆႇၼိုင်ႈၵေႃႈ မၼ်းမိူၼ်ၸိူင်ႉဝႃႈပဵၼ်ၵၢၼ်ႁူၺ်းသူၼ်း ႁႂ်ႈၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ် ဢွမ်ဢီႈပႅင်းၸႂ်ႉၸၢႆႇလႄႈ သင်လႄႈ ႁဵတ်းၼႆၼေႃႈ ပီႈၼွင်ႉၼေႃႈ။ ၼႂ်းတႆးႁဝ်းၵေႃႈ ၸွင်ႇတေၸၢင်ႈမီးၼေႃႈ ၽူႈယႂ်ႇၵူၼ်းလူင် မိူၼ်ၸိူင်ႉဝႃႈ မႃးႁူၺ်းသူၼ်းဝႃႈ ၼႂ်းႁဝ်းၶႃႈၼႆႉၵေႃႈ မီးလွင်ႈ တေလူတ်းယွမ်းၵႃႈၸႂ်ႉၸၢႆႇ ၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼေႃႈ။ ၾၢႆႇၼိုင်ႈၵေႃႈ ႁူၺ်းသူၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လူတ်းယွမ်းလွင်ႈၸတ်းႁဵတ်းပွႆးယႂ်ႇလၢမ်းလူင် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ ၵွပ်ႈပိူဝ်ႈဝႃႈ ၵၢၼ်ၸတ်းႁဵတ်းပွႆး ၼိုင်ႈပၢင်ၼိုင်ႈပၢင်ၼႆႉ မၼ်းသဵင်ႈၵႃႈၸႂ်ႉၸၢႆႇၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ႁိူၼ်းလင်ၼႆႉ ႁဵတ်းပွႆးၼႆႉၵေႃႈ ဢမ်ႇဝႃႈတေပဵၼ်ပွႆးဢီႈသင်ၵေႃႈယဝ်ႉၶႃႈၼေႃႈ မၼ်းၵေႃႈၸႂ်ႉၸၢႆႇၼမ်ႁႅင်းၼႃႇဢႃႇလႃႇ။ ပေႃးဝႃႈႁဵတ်းပွႆးယႂ်ႇၵႃႈႁိုဝ်ၵေႃႈ ၵႃႈၸႂ်ႉၸၢႆႇၵေႃႈ ၼမ်ၵၼ်ၼႃႇၼႆၼႆႉၼႃႇ။ ပီႈၼွင်ႉၶႃႈလူး ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပီႈၼွင်ႉႁဝ်းၶႃႈလူး ၸွင်ႇမီးလွင်ႈမုင်ႈမွင်း လွင်ႈမုင်ႈမွင်းဝႃႈ တႃႇၶႂ်ႈႁႂ်ႈမီးၽူႈယႂ်ႇၵူၼ်းလူင်ၶဝ် ပိူၼ်ႈဢွၵ်ႇမႃးလၢတ်ႈမႃးႁူၺ်းသူၼ်း ၸိူင်ႉၼၼ်ၸိူင်ႉၼႆလႃႇၼေႃႈ ၼႆၼေႃႈ။ ယဝ်ႉမၢင်ၸိူဝ်းၵေႃႈ ႁဝ်းထၢင်ႇတႄႉ ဢမ်ႇၵိုင်ႇလီပဵၼ်ယူဝ်ႉ သင်ယူဝ်ႉ ႁဵတ်းၼႆ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းပၼ်တၢင်းႁၼ်ထိုင်ၵၼ်မႃးလႆႈ ႁဵတ်းၼႆၼေႃႈ ၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼေႃႈ။ သင်ဝႃႈပၢင်တိုၵ်းၼႆႉ မၼ်းသိုပ်ႇပဵၼ်ႁႅင်း ပေႃးဝႃႈၼႆၸိုင် ၸၢင်ႈတိူဝ်ႉၶိူဝ်းၵူၼ်းဝၢၼ်ႈၵူၼ်းမိူင်း မွၵ်ႈ 45 လၢၼ်ႉၵေႃႉၼႆႉ ၸၢင်ႈႁူပ်ႉထူပ်းၺႃးၽေးဢိုပ်းယၢၵ်ႈၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်း မီးလွင်ႈမႆႈဢူၵ်းမႆႈၸႂ်ၸွမ်း ၵဵဝ်ႇလူၺ်ႈလွင်ႈပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ယၢင်းၸူး ဝူင်ႈထီႉသၢမ်ယဝ်ႉ တိူဝ်ႉၶိူဝ်းဢသၢၵ်ႈသၢႆၸႂ် ၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ ၼပ်ႉဢၢၼ်ႇႁဵင်ၵေႃႉမၼ်းၼႆၶႃႈၼေႃႈ။ တေလႆႈဝႃႈ ဢၼ်လႆႈလူႉသဵင်ႈသၢႆၸႂ်ၵႂႃႇ ဝႃႈသင်ဝႃႈၸိူင်ႉၼႆၶႃႈၵႂႃႇၼေႃႈ၊ ဢၼ်လႆႈတိူဝ်ႉၶိူၵ်ႈ ဢၼ်လႆႈပၢႆႈလႆႈၼီႁင်ၸိူင်ႉၼႆ မီးထႅင်ႈတင်းၼမ်ၼႆၶႃႈဢေႃႈ။ ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၼႆႉတႄႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ၊ ဢမေႇရိၵၢၼ်ႇလႄႈတင်းဢိတ်ႇသရေး လႆႈႁူမ်ႈၵၼ်သေၵေႃႈ ၶဝ်ႈပိုတ်ႇတိုၵ်းတီႈဢီႇရၢၼ်ႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 တီႈပူၼ်ႉမႃး။ တၢင်းၾၢႆႇဢီႇရၢၼ်ႇၼႆႉၵေႃႈ မီးလွင်ႈတွပ်ႇတႅၼ်းၶိုၼ်း လူၺ်ႈတီႈ ယိုဝ်းသႂ်ႇလၢႆလၢႆမိူင်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈဢၢဝ်ႇပိူဝ်းသျႃး။ ဢီႇရၢၼ်ႇၶဝ်တႄႉၵေႃႈ လၢတ်ႈဝႃႈ ယိုဝ်းသႂ်ႇတပ်ႉ ပၢင်သဝ်းဢမေႇရိၵၢၼ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၢင်တီႈမၢင်လႂ်သမ်ႉ ၵႂႃႇတူၵ်းႁႆႇတီႈဢၼ်ၵူၼ်းမိူင်းယူႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၾၢႆႇၼိုင်ႈ တီႈလေႇပႃႇၼွၼ်ႇၵေႃႈ ပဵၼ်ပၢင်တိုၵ်းႁႅင်းမိူၼ်ၵၼ်ၼေႃႈ ဝူင်ႈၵၢင်ဢိတ်ႇသရေး လႄႈတင်းၸုမ်းယိပ်းၵွင်ႈၵၢင်ႇ ႁိတ်ႉပူဝ်ႇလႃႉ ၸိူင်ႉၼႆၶႃႈဢေႃႈ။ ဢိင်ၼိူဝ်လွင်ႈတၢင်းတီႈဢၼ်ဝႃႈမႃးၼႆႉသေၼႆႉ ယူႇတီႈ WFP ၶႃႈ ၶဝ်ၵေႃႈလၢတ်ႈဝႃႈ သင်ဝႃႈပၢင်တိုၵ်း ပၼ်ႁႃပတိၶၢတ်ႈ ပွတ်းဝၼ်းဢွၵ်ႇၵၢင်ၼႆႉ မၼ်းဢမ်ႇၵိုတ်းငၢႆႈငၢႆႈသေၵေႃႈ ပဵၼ်ယၢဝ်းၵႂႃႇ တေႃႇပေႃးထိုင်လိူၼ်ထူၼ်ႈထီႉ 6 ၼႆႉ ပေႃးဝႃႈၼႆၸိုင်ၼႆ ၵူၼ်းဝၢၼ်ႈၵူၼ်းမိူင်းထႅင်ႈမွၵ်ႈ 45 လၢၼ်ႉၵေႃႉၼႆႉၶႃႈ ၸၢင်ႈႁူပ်ႉထူပ်းၺႃးၽေးဢိုပ်းယၢၵ်ႈလူင်ႁၢဝ်ႈႁႅင်းၵေႃႈဝႃႈလႆႈၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢႃႇႁႃႇရတၢင်းၵိၼ်ၼႆႉ မၼ်းႁႃယၢပ်ႇႁႃယဵၼ်း ၵႃႈၶၼ်မၼ်းၵေႃႈ သမ်ႉၵႃႈၶိုၼ်ႈမႃးႁႅင်း ႁဵတ်းၸိူင်ႉၼႆၼၼ်ႉၼႃႇ တေလႆႈဝႃႈပဵၼ်လွင်ႈတီႈဢၼ်လီ မႆႈဢူၵ်းမႆႈၸႂ်တႄႉတႄႉဝႃႈဝႃႈယဝ်ႉၼႆၶႃႈ။ သဵၼ်ႈသၢႆမၢႆ ၵူၼ်းဝၢၼ်ႈၵူၼ်းမိူင်း ဢၼ်ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၵႃႉတၢင်းၶၢႆ ၵႃႈၶိုၼ်ႈၶၼ်မၼ်းၶိုၼ်ႈ ဝႃႈသင်ဝႃႈၸိူင်ႉၼႆ သမ်ႉမီးယူႇမွၵ်ႈ 319 လၢၼ်ႉၵေႃႉၼႆၶႃႈဢေႃႈ။ တေလႆႈဝႃႈပဵၼ်သဵၼ်ႈသၢႆမၢႆတီႈဢၼ်သုင်တီႈသုတ်းၵေႃႈဝႃႈလႆႈယဝ်ႉ ၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ ယွၼ်ႉဝႃႈ ဢႃႇႁႃႇရတၢင်းၵိၼ်ဢၼ်ဝႃႈၼႆႉ မၼ်းၵေႃႈလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ တွၼ်ႈတႃႇမၼုတ်ႉသ ၵူၼ်းႁဝ်းၶႃႈၼႆၶႃႈဢေႃႈ။ ၾၢႆႇၼိုင်ႈ ဢၼ်တီႈလႆႈႁူပ်ႉထူပ်းတၢင်းယၢပ်ႇ လွင်ႈတၢင်းၵိၼ်တၢင်းယမ်ႉၼႆႉၶႃႈၼႃႇ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ သၽႃႇဝသိင်ႇဝႅတ်ႉလွမ်ႉလႅၵ်ႈလၢႆႈ မိူၼ်ၸိူင်ႉၼင်ႇ မၼ်းႁႅင်းလႅင်းႁႅင်းၼႃႇႁႃႉ ဢႃႇလႃႇႁႃႉ ၽေးၼမ်ႉထူမ်ႈႁႃႉ ၽေးလၢႆလၢႆမဵဝ်းႁေၼႃႇၼေႃႈ။ ၾၢႆႇၼိုင်ႈၵေႃႈ သမ်ႉပဵၼ်ပၢင်တိုၵ်းထႅင်ႈႁေၼေႃႈ ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၵေႃႈ သမ်ႉမႃးပဵၼ်ထႅင်ႈၸိူင်ႉၼႆထႅင်ႈႁေၼႆၵေႃႈ မၼ်းယဵင်ႈၶႅၼ်း မီးတိုဝ်ႉတၢင်းတိူဝ်ႉၶိူၵ်ႈတေႃႇၵူၼ်းတင်းၼမ်တင်းလၢႆ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယဝ်ႉၵေႃႈ လိူဝ်သေဝႃႈ ဢႃႇႁႃႇရတၢင်းၵိၼ် တီႈဢၼ်ၸၢင်ႈႁူပ်ႉထူပ်းလွင်ႈၶွင်ႉၶမ်ယဝ်ႉ ဢမ်ႇၸႂ်ႈႁႃႉ လွင်ႈငိုၼ်းတွင်းၵေႃႈ မီးလွင်ႈၶွင်ႉၶမ်မိူၼ်ၵၼ်ၼႆၶႃႈၼႃႇ။ လၢႆတီႈလၢႆတၢင်း လၢႆမူႇလၢႆၸုမ်း ပႃးၸဵမ်ၸုမ်းဢၼ်တီႈဢွၵ်ႇမႃးလၢတ်ႈၼႆၶႃႈၼႃႇ ၶဝ်ၵေႃႈမီးတၢင်းယၢပ်ႇၽိုတ်ႇမိူၼ်ၵၼ်ယဝ်ႉၼႆၶႃႈဢေႃႈ။ လႆႈႁူႉဝႃႈ မိူဝ်ႈၼႂ်းပီ 2566 တေႃႇထိုင် 2567 ၼႆႉၶႃႈၼႃႇ ၶဝ်ၼႆႉၵေႃႈလႆႈလူတ်းယွမ်း ဢၼ်ပဵၼ်ၶႃႈႁၢပ်ႇၵၢၼ်ၶုၼ်ၶဝ် ၶႃႈႁၢပ်ႇၵၢၼ်ၶုၼ်ၸႂ် ၽူႈႁၢပ်ႇၵၢၼ်ၶဝ်ၼႆႉ တင်းၼမ်ၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ငိုၼ်းတၢင်းၼႂ်းၼႆႉ မၼ်းၵေႃႈ ဢမ်ႇပေႃးမီးၵုမ်ႇထူၼ်ႈပဵင်းပေႃး ပိူဝ်ႈတႃႇလူတ်းယွမ်းၵႃႈၸႂ်ႉၸၢႆႇ ႁဵတ်းၸိူင်ႉၼႆၼေႃႈ ၶဝ်ၼႆႉၵေႃႈလႆႈလူတ်းယွမ်းၽူႈႁၢပ်ႇၵၢၼ်။ ပေႃးလူတ်းယွမ်းၽူႈႁၢပ်ႇၵၢၼ်ၼႆ တႃႇတေၶပ်ႉၶိုင်ၵၢၼ် မၢင်တီႈမၢင်တၢင်း မၢင်ၸိူဝ်းမၢင်လွင်ႈၼႆႉၵေႃႈ မၼ်းၵေႃႈသမ်ႉယၢပ်ႇၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉႁေၼႆ ယိင်ႈၶႅၼ်းႁဵတ်းႁႂ်ႈၸိူဝ်းၶဝ်ၼႆႉၵေႃႈ မီးၵႃႈၸႂ်ႉၸၢႆႇသုင်ထႅင်ႈၼၼ်ႉယဝ်ႉၼႆၶႃႈဢေႃႈ။ ၸိူင်ႉၼင်ႇဝႃႈၼေႃႈ ပီႈၼွင်ႉၼေႃႈ သၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉတႄႉ ၽူႈလႂ်ၽႂ်မီးၵၢၼ်ၵေႃႈ ၶတ်းၸႂ်ႁဵတ်းၵၢၼ်တေႃႇၸဝ်ႈၵဝ်ႇဝႆႉ ပေႃးလႆႈငိုၼ်းမႃးၵေႃႈ ယႃႇလိုမ်း ၶတ်းၸႂ်ၵဵပ်းႁွမ်တွမ်ၸူးငိုၼ်းတွင်းၽႂ်မၼ်းၼႆၶႃႈၼေႃႈ။ ၾၢႆႇၼိုင်ႈ AI ထႅင်ႈႁေၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။